မႂ်ႇသုင်ၶႃႈ မႂ်ႇသုင်ပီမႂ်ႇတႆးၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းထီႉ 1 လိူၼ်ထူၼ်ႈ 12 ပီ 2024 ပဵၼ်ဝၼ်းလိူၼ်ၸဵင်မႂ်ႇ 1 ၶမ်ႈၼႆၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၵႂၢမ်းၽၢၵ်ႇတွၼ်ႈပီမႂ်ႇတႆး 2119 ၼီႈ ၸွမ်သိုၵ်းလူင်ယွတ်ႈသိုၵ်း ဝႃႈၼင်ႇၼႆၶႃႈ။ ၼႂ်းၵႂၢမ်းၽၢၵ်ႇတွၼ်ႈၼၼ်ႉ ဝႃႈၸိူင်ႉႁိုဝ်ၼႆ ႁဝ်းၶႃႈပီႈၼွင်ႉ မႃးထွမ်ႇမႃးဢၢၼ်ႇၵႂႃႇၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးတင်းသဵင်ႈလႄႈ ၽူႈႁၵ်ႉၸိူဝ်ႉၸၢတ်ႈတင်းလၢႆ။ ပီၵဝ်ႇပီတႆး 2118 ၼီႈ ပူၼ်ႉၵႂႃႇ ပီမႂ်ႇပီတႆး 2119 သူႇၶဝ်ႈမႃးယဝ်ႉလႄႈ ယွၼ်းသူးပၼ်ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆး ဢိၵ်ႇတင်းၽူႈႁၵ်ႉၸၢတ်ႈတင်းလၢႆ ၵူႈတီႈၵူႈတၢင်း ႁႂ်ႈတူဝ်ၸႂ်ၵတ်းယဵၼ်ၵူႈၵေႃႉသေၵမ်းၼႆ ယွၼ်းသူးတိုင်ႇၵၢဝ်ႇပၼ်ယူႇၶႃႈဢေႃႈ။ ၸွမ်းၼင်ႇၾိင်ႈထုင်းတႆး မီးၾိင်ႈပီၼပ်ႉဝၼ်းတႆး မီးလၢႆးၼပ်ႉပၵ်းပိူင်ပပ်ႉယဵမ်ႈဝၼ်းသေ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး ႁဵတ်းဢွၵ်ႇၵႂၢမ်းၽၢၵ်ႇတွၼ်ႈ တႃႇၼႂ်းမုၵ်ႉၸုမ်းလႄႈ တႃႇပေႃႈမႄႈပီႈၼွင်ႉၵူၼ်းမိူင်းတႆး ၵူႈပီပီယူႇၼၼ်ႉ တႃႇႁႂ်ႈပဵၼ်တီႈမၢႆတွင်း ပီႁဵတ်းၵၢၼ်ပူၼ်ႉမႃးလႄႈ ႁႂ်ႈပဵၼ်တီႈမၵ်းမၼ်ႈၵၢၼ်ငၢၼ်း ဢၼ်ႁဵတ်းယဝ်ႉတူဝ်ႈၵႂႃႇ ၼႂ်းၶၢဝ်းတၢင်း 1 ပီယူႇယဝ်ႉၶႃႈ။ ၵွပ်ႈငဝ်းလၢႆးၵၢၼ်မိူင်း ၵၢၼ်သိုၵ်း ၽေးသၽႃႇဝသေ ႁဵတ်းႁႂ်ႈပၢင်ႁပ်ႉတွၼ်ႈပီမႂ်ႇတႆး ပီၼႆႉ မွင်ႇသဝ်ႈဝဝ်းၵႂႃႇၼႆၵေႃႈဝႃႈလႆႈ။ ယွၼ်ႉၽေးသၽႃႇဝလႄႈသင် ယွၼ်ႉၽေးသိုၵ်းပၢင်တိုၵ်းလႄႈသင် ၵူၼ်းမိူင်းတႆး လႆႈသုမ်းႁိူၼ်းယေး လႆႈပၢႆႈယူႇတၢင်ႇတီႈတၢင်ႇတၢင်း လႆႈထူပ်းၽေးတုၵ်ႉၶယၢပ်ႇၽိုတ်ႇယူႇၼၼ်ႉ ႁႂ်ႈၵူၼ်းမိူင်းတႆးၵူႈၵေႃႉၵူႈတီႈ ဝႆႉၸႂ် ၵႅၼ်ႇၶႅင်သေလႄႈ ပၼ်ႁႅင်းၸႂ်တူဝ်ၸဝ်ႈၵဝ်ႇ ပၼ်ႁႅင်းၸႂ်ၸွႆႈၵၼ်ပူၵ်းပွင်ၶိုၼ်းၽဝ ပူၵ်းပွင်ၶိုၼ်းႁိူၼ်းယေး ဝၢၼ်ႈမိူင်းႁဝ်းၼၼ်ႉ ႁဝ်းၶႃႈလူဝ်ႇပိုင်ႈဢိင်တူဝ်ၸဝ်ႈၵဝ်ႇ ၼမ်လိူဝ်သေပိုင်ႈဢိင်ပိူၼ်ႈ လူဝ်ႇပိုင်ႈဢိင်ၸိူဝ်ႉၶိူဝ်းတူဝ်ၵဝ်ႇ ၼမ်လိူဝ်တၢင်ႇၸိူဝ်ႉၶိူဝ်းယူႇၶႃႈယဝ်ႉ။ ၶႂ်ႈႁႂ်ႈဝူၼ်ႉထိုင်တၢင်းလင် ဢၼ်ႁဝ်းၶႃႈ လႆႈတူဝ်ထူပ်းမႃး ၽေးသၽႃႇဝၼႆႉ ပေႃးမၼ်းပဵၼ်မႃးၸိုင် ဢမ်ႇၸၢင်ႈႁႄႉႁၢမ်ႈလႆႈဝႃႈၼႆသေတႃႉ ယၢမ်ႈထူပ်းၺႃးမႃးယဝ်ႉ မီးတွၼ်ႈသွၼ်လီယဝ်ႉလႄႈ ပေႃးမိူဝ်းၼႃႈမႃးထူပ်းၺႃးၸိုင် တေလႆႈၾၢင်ႉၸိူင်ႉႁိုဝ် တေလႆႈလူဝ်ႇ လူင်ၼႃႈႁၢင်ႈႁႅၼ်းၸိူင်ႉႁိုဝ်ၼႆၼၼ်ႉ ႁူႉလီယဝ်ႉလႄႈ ၽွၼ်းယွၼ်ႈလွင်ႈတုမ်ႉတိူဝ်ႉမၼ်း တေလူတ်းယွမ်းယူႇ။ ၽေးၵူၼ်းႁဵတ်းတေႃႇၵူၼ်း ဢၼ်ႁဵတ်းတီႈၵၼ်တိုၵ်းၵၼ်ယူႇၼႆႉၵေႃႈ ယွၼ်ႉပိူဝ်ႈၵၢၼ်ယူႇသဝ်းၵိၼ်သၢင်ႈ ၶိူဝ်းၼိုင်ႈလႄႈၶိူဝ်းၼိုင်ႈ လူဝ်ႇၽႅၼ်ႇလိၼ်ပူၵ်းပွင်ၽႂ်မၼ်း တႃႇၶိုၼ်ႈယႂ်ႇမၢၵ်ႈမီးၼၼ်ႉလႄႈ ၼႂ်းလုမ်ႈၾႃႉၼႆႉလႄႈသင် ၼႂ်းမိူင်းတႆးမိူင်းႁူမ်ႈတုမ်ၼႆႉလႄႈသင် ၸင်ႇပဵၼ်ပၢင်တိုၵ်းတေႃးၵၼ်မႃးၼၼ်ႉယဝ်ႉ။ ဢၼ်ၵူၼ်းမိူင်းတႆးၼင်ႇၵၼ် တိုၵ်းၵၼ်ၼႆႉၵေႃႈ ၵွပ်ႈယူႇမိူင်းလဵဝ် ဢမ်ႇၸႂ်ႈၶိူဝ်းလဵဝ်ၵၼ် ဢမ်ႇမီးလွင်ႈယုမ်ႇယမ်ၵၼ် ၾိင်ႈထုင်းဢမ်ႇမိူၼ်ၵၼ်။ ၶိူဝ်းတႆးယၢမ်ႈမီးၵႂၢမ်းသွၼ်ပူမွၼ်ဝႆႉဝႃႈ ႁဝ်းၶိူဝ်းတႆးၼႆႉ ပဵၼ်ၶိူဝ်းယႂ်ႇ လူဝ်ႇၸႂ်ယၢဝ်း ႁၼ်ၵႂၢင်ႈၼႆၼၼ်ႉ ၽုၵ်ႇၽင်ဝႆႉပၼ်လုၵ်ႈလၢၼ် ပၢၼ်သိုပ်ႇပၢၼ်။ တႆးၸႂ်ယၢဝ်း ဢမ်ႇမီးပိင်ႇၺႃႇ ၺၢၼ်ႇဢွၼ်ႁူဝ် ယွၼ်ႉၸႂ်လီသေ ဢဝ်ပဵၼ်ဢူၺ်းလီၵၼ်ၵႂႃႇ။ ပိူၼ်ႈသမ်ႉဢမ်ႇၸႂ်လီ ဢမ်ႇသိုဝ်ႈယူဝ်းသေ ပဵၼ်ဢူၺ်းလီၵွတ်ႇၶေႃးၸူၵ်းထွင်း။ တႆးႁဝ်းသမ်ႉဝႃႈ တိူင်းမၼ်းလႃႈ ယႃႇမၼ်းလႃႈ ၼႆသေ ပွႆႇပႅတ်ႈၽႅၼ်ႇလိၼ်ဝၢၼ်ႈမိူင်းမႃး ပၢၼ်သိုပ်ႇပၢၼ်။ တႆးၵမ်ႈၽွင်ႈ ယင်းပႆႇႁူႉတူဝ် တိုၵ်ႉမီးၸႂ်ၶႂ်ႈ ဢိင်ပိုင်ႈပိူၼ်ႈယူႇ တေႃႇထိုင်ယၢမ်းလဵဝ်။ ၵႂၢမ်းထုင်းမိူဝ်ႈၵွၼ်ႇမီးဝႆႉဝႃႈ ပေႃးၵူၼ်းၼႂ်းႁိူၼ်းၽိတ်းၵၼ်ၸိုင် ၵူၼ်းၼွၵ်ႈႁိူၼ်း ဢၼ်ဢမ်ႇႁၼ်လီႁဝ်းၼၼ်ႉ တေၶဝ်ႈၸိမ်ဢဝ်ၼမ်ႉတွၼ်း။ ပေႃးၵူၼ်းၼႂ်းမိူင်းၽိတ်းၵၼ် ၵူၼ်းၼွၵ်ႈမိူင်း တေၶဝ်ႈဢဝ်ၼမ်ႉတွၼ်း။ ပေႃးၵူၼ်းၶိူဝ်းလဵဝ်ၽိတ်းၵၼ် ၵူၼ်းတၢင်ႇၶိူဝ်း တေၶဝ်ႈဢဝ်ၼမ်ႉတွၼ်း ၼႆၼၼ်ႉ တႆးႁဝ်းလႆႈထူပ်းမႃး ၼပ်ႉပဵၼ် 500 ပီပၢႆယဝ်ႉ။ တေႃႇထိုင်ဝၼ်းမိူဝ်ႈၼႆႉ တႆးႁဝ်းသမ်ႉ တိုၵ်ႉၼွၼ်းလပ်းလီ ယင်းဢမ်ႇပႆႇတိုၼ်ႇၼႆၼၼ်ႉ ၽႅၼ်ႇလိၼ်ၸိုင်ႈတႆးၼႆႉ တေၸၢင်ႈယဵၼ်းပဵၼ်ၶွင်ပိူၼ်ႈတၢင်ႇၶိူဝ်းၵႂႃႇ လွႆးလွႆးယဝ်ႉ။ ၵွပ်ႈပိူဝ်ႈၼႆလႄႈ ပီမႂ်ႇတႆး 2119 ၼီႈ ပီၼႆႉၼႆႉ ၶႂ်ႈပုၵ်းတိုၼ်ႇတႆးၵူႈၵေႃႉတႆးၵူႈတီႈ ႁႂ်ႈတိုၼ်ႇသေ လုၵ်ႉႁၢပ်ႇၵၢၼ်ဢဝ်ပုၼ်ႈၽွၼ်း သိုဝ်ႈၽႂ်တၼ်းမၼ်း မိူၼ်ၼင်ႇ ၸိူဝ်ႉမူင်ႈၵေႃႈမူင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉ ၼူၵ်ႉၸွၵ်ႇပေႉၶႃးၵေႃႈဢဝ်ၶႃး ၸၢင်ႉငႃးပေႉတုမ်ၵေႃႈ ဢွင်ႈတုမ် ယႃႇႁႂ်ႈပဵၼ်သိူဝ်ၼွၼ်းၼူၵ်ႉ ယႃႇႁႂ်ႈလႆႈၵူမ်ႁူဝ်ပၼ်ပိူၼ်ႈၸႂ်ႉၵိၼ်သေၵမ်း ဝႃႈၼင်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၵႂၢမ်းၽၢၵ်ႇတွၼ်ႈ ၸဝ်ႈယွတ်ႈသိုၵ်းၼႆၶႃႈဢေႃႈ။ ၼႂ်းတိုဝ်ႉတၢင်း ပီမႂ်ႇတႆး 2119 ၼီႈ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇတွၼ်ႈလႂ်ၼႆၶႃႈၼေႃႈ သင်ၸိူဝ်ႉၼင်ႇဝႃႈ ဢမ်ႇပေႃးပွင်ႇၸႂ် ဢမ်ႇပေႃးၸႅင်ႈလႅင်းလီ ပေႃးဝႃႈၼႆၸိုင် ၶဝ်ႈဢၢၼ်ႇလႆႈထႅင်ႈတီႈ ၽဵၵ်ႉ တႆးၾရီးတွမ်ႇ တႆးလွတ်ႈလႅဝ်းလႆႈယူႇ ဝႃႈၼင်ႇၼႆၶႃႈ။ ဢေႃႈၶႃႈ ယိၼ်းၸူမ်းယိၼ်းၼမ်ထိုင် ပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ၼႆၶႃႈၼေႃႈ ၵေႃႈၽိူမ်ႉထႅမ်မႃးလႆႈၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈတၢင်းႁၼ်ထိုင် ပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ။ ယွၼ်းသူးပၼ် ႁႂ်ႈပီႈၼွင်ႉၶႃႈ ၵူႈၵေႃႉ ယူႇလီၵိၼ်ဝၢၼ် ၶိုၼ်ႈယႂ်ႇမႂ်ႇသုင် ၼင်ႇၵၢင်ၸႂ်မုင်ႈမွင်း ယိူင်းဢၢၼ်းဝႆႉၼၼ်ႉၵေႃႈ ႁႂ်ႈလႆႈတဵမ်ထူၼ်ႈၵၼ်သေၵမ်းၼႆၶႃႈၼေႃႈ။ လွင်ႈဢၼ်ဢမ်ႇလီ တင်းသဵင်ႈတင်းလူင်ၼၼ်ႉၼႆၵေႃႈ ႁႂ်ႈမၼ်းၵႂႃႇၸွမ်းပီၵဝ်ႇသေ တႄႇပီမႂ်ႇ 2119 ၼီႈၼႆႉၵႂႃႇၵေႃႈ ႁႂ်ႈႁူပ်ႉထူပ်းၺႃးလွင်ႈလီ ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၸဝ်ႈၵူႈၵေႃႉသေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။